ဢေႃႈၶႃႈ။ ဢေႃႈ ၼႆႉၵေႃႈ ယိၼ်းၸူမ်း တီႈလႆႈမီး တီႈပၼ်ဢူဝ်းၵၢတ်ႇ တိုဝ်ႉတၢင်း တူဝ်ၶႃႈလႄႈသင် လႄႈ တူဝ်မူင်းၵူၼ်းႁဝ်းၶႃႈလႄႈသင် ဢွၼ်တၢင်းသုတ်း ၼႆႉ ၶႃႈႁဝ်းၶဝ် ယွၼ်းဝႆႈသႃ ဢၼ်ပဵၼ် ၽြႃးတြႃးသင်ႇၶႃႇ ၵရိယႃႇၼၼ်ႉ ၸဝ်ႈမႄႈသၢမ်ပႃးလႄႈ ယွၼ်းမႂ်ႇသုင် ဢၼ်ပဵၼ် ၸဝ်ႈႁူဝ်ၶေႃလူင်ႁဝ်းၶႃႈလႄႈ ၶၼႃႉၵမ်ႇမၵၢၼ် တီႈဝတ်ႉဝႃးဢႃႇရၢမ်း တင်းသဵင်ႈလႄႈ ၽူႈယႂ်ႇႁဝ်းၶႃႈ ၵူႈၵေႃႉၵူႈၵူၼ်း တီႈလႆႈမႃးၶဝ်ႈႁူမ်ႈ ၼႂ်းပၢင်ပွႆး လူင်းပၢင်သွၼ် လိၵ်ႈတႆးၶၢဝ်းၵွတ်ႇ ၼႂ်းပီ 2026 ၼႆႉ ယွၼ်းမႂ်ႇသုင် ၵူႈၵေႃႉၵူႈၵူၼ်းလႄႈ ၵူႈၸၼ်ႉ ၵူႈၵေႃႉ ၵူႈႁဵတ်း ၵူႈၵေႃႉ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပေႃးႁဝ်းၶႃႈမႃးတူၺ်း ၼင်ႇၼႂ်းၵၢၼ်ႁဵၼ်းၵၢၼ်သွၼ် လိၵ်ႈတႆးၶၢဝ်းၵွတ်ႇ ဢၼ်ဝႃႈၼၼ်ႉ ၼႆႉ ပေႃးႁဝ်းၶႃႈမႃးထွမ်ႇၸိုဝ်ႈတႄႉၵေႃႈဝႃႈ ပဵၼ်လိၵ်ႈတႆးၶၢဝ်းၵွတ်ႇ။ တႄႇပေႃးႁဝ်းၶႃႈမႃးဝူၼ်ႉလိုၵ်ႉလိုၵ်ႉ ယဝ်ႉၵေႃႈၼႆ ႁဝ်းၶႃႈမႃးဢဝ်လွၼ်ႉမွၼ်းမၼ်းၵေႃႈၼႆၸိုင် မၼ်းပဵၼ်လွင်ႈတီႈယႂ်ႇလူင် လိုၵ်ႉလမ်ႈၵမ်ႇၽႄႇၶိုၵ်ႉတွၼ်း တွၼ်ႈတႃႇႁဵတ်းႁႂ်ႈၼေႃႇတႅၼ်းၶိူဝ်းႁဝ်း လႄႈ လုၵ်ႈလၢၼ်ႁဝ်း ႁႂ်ႈပေႃးလႆႈပဵၼ်ၽူႈယႂ်ႇဝၼ်းတၢင်းၼႃႈ။ ဝၼ်းမိူဝ်ႈၼႆႉ ၶဝ်ပဵၼ်လုၵ်ႈဢွၼ်ႇသေတႃႉၵေႃႈ ဝၼ်းတၢင်းၼႃႈၼၼ်ႉ ၶဝ်ၸဝ်ႈတေပဵၼ်ၽူႈယႂ်ႇဝၼ်းတၢင်းၼႃႈ တေတၢင်ႇတႅၼ်းႁဝ်းၶႃႈၵႂႃႇၼႆ။ တီႈၼႆႈ တီႈၶဝ်ၸဝ်ႈ မီးၼမ်ႉၸႂ်သေလႄႈ ၶိုၼ်ႈမႃးႁဵၼ်းဢဝ် ၵႂၢမ်းႁူႉ တီႈၶူးသွၼ်ႁဝ်း မေႃသွၼ်ႁဝ်း ၼင်ႇႁိုဝ် ပေႃးတေမီးပိင်ႇၺႃႇ ၽႂ်းၽၢႆႇလႅတ်းသႅဝ်း ႁဵတ်းသၢင်ႈႁႃၵွင် တွၼ်ႈတႃႇ လိၵ်ႈလၢႆးပၢႆးၵမ်လႄႈ ၽဵင်ႇဢေႇၽဵင်ႇထုင်း ပေႃးတေဢမ်ႇႁၢႆ သၢႆၵၢင်တႆးႁဝ်း ပေႃးတေဢမ်ႇၵွတ်ႇ ပေႃးတေဢမ်ႇႁၢႆၵႂႃႇၼၼ်ႉၼႆ ၶဝ်ၵေႃႈ ၼႆဝႃႈ ယိၼ်းလီ ယိၼ်းၸူမ်း တီႈတၢင်းလုမ်း တၢင်းႁူဝ်ၶေႃလူင်ႁဝ်းၶႃႈ သိုပ်ႇပိုၼ်ၽႄႈပၼ် ၶိင်ႇၶၢဝ်းယၢမ်းလႄႈ ႁဵတ်းသၢင်ႈႁႃၵွင်ၵႂႃႇ လႄႈ တၢင်းလုမ်းၵႃႈပိင်ႇႁဝ်းၶႃႈ ၶိုၼ်းသိုပ်ႇ ႁဵတ်းသၢင်ႈႁႃၵွင် ၼင်ႇႁိုဝ် လိၵ်ႈလၢႆးပၢႆးၵမ်ႁဝ်းၶႃႈ ပေႃးတေဢမ်ႇ မွတ်ႇဝၼ်းလဵၼ်းႁၢႆၵႂႃႇၼၼ်ႉၼႆ ၶဝ်ယွၼ်းဢဝ်ၵုင်ႇၸွမ်း တႄႉတႄႉဝႃႈဝႃႈ။ လိူဝ်သေၼၼ်ႉၵေႃႈ ၶဝ်ယိၼ်းၸူမ်းၶွပ်ႈၸႂ်ထိုင် ဢၼ်ပဵၼ်ၶူးသွၼ် ၼေႃႈ ဢၼ်ပဵၼ်ၶူးသွၼ်ႁဝ်းၶႃႈ ၵူႈၵေႃႉ တဵမ်ယိင်းတဵမ်ၸၢႆး ဢၼ်တေဢဝ်ၶိင်ႇၶၢဝ်းယၢမ်း ႁႃၵိၼ်လဵင်ႉတွင်ႉၵူဝ်ၵဝ်ႇသေလႄႈ ဢဝ်မႃးဝႆႉၵႃႈၶၼ်သေလႄႈ ဢဝ်မႃးႁဵတ်းပဵၼ်တွၼ်ႈတႃႇ ၸိူဝ်ႉၶိူဝ်း လိၵ်ႈ ၸိူဝ်ႉၶိူဝ်းတူဝ်ၵဝ်ႇ ႁႂ်ႈၸိူဝ်ႉၶိူဝ်းတူဝ်ၵဝ်ႇၵေႃႈ ၽႄႈတိူၼ်း လိၵ်ႈတႆးႁဝ်းၵေႃႈ တေၽႄႈတိူၼ်းၵႂႃႇ လုၵ်ႈလၢၼ်ႁဝ်းၵေႃႈ တေမေႃလိၵ်ႈမေႃလၢႆး ၵေႃႈတေႁူႉၵႂႃႇ ၵေႃႈတေလႅတ်းသႅဝ်း ဝၼ်းတၢင်းၼႃႈၼၼ်ႉၼႆ ၶဝ်ယိၼ်းၸူမ်းၶွပ်ႈၸႂ်ထိုင် ၶူးသွၼ်လႄႈ မေႃသွၼ်ႁဝ်းၶႃႈ ၵူႈၵေႃႉ ဢမ်ႇသိုဝ်ႈဢမ်ႇသဵင်ႈၶႃႈၼေႃႈ။ ပေႃးဝႃႈ ဢမ်ႇမီးမေႃသွၼ် ပေႃးၼႆ ဢမ်ႇၸၢင်ႈႁဵတ်းႁိုဝ် မႃးၽႄႈတိူၼ်း ပၢင်သွၼ်လိၵ်ႈတႆးႁဝ်းၶႃႈလႆႈ။ ၵေႃႈယွၼ်ႉၼၼ် လိၵ်ႈတႆး ပၢင်သွၼ်လိၵ်ႈတႆးၶၢဝ်းၵွၼ်ႇဝႃႈၼၼ်ႉ လႆႈဝႃႈမီးၵႃႈၶၼ်လႄႈ မီးၵႃႈၶၼ်ယႂ်ႇလူင် တွၼ်ႈတႃႇၼႂ်းၸိူဝ်ႉၶိူဝ်းႁဝ်းၶႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇသုတ်းဢမ်ႇသဵင်ႈၼႆ လႆႈႁၼ်ဝႆႉၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၶႂ်ႈယွၼ်းတိုၵ်းသူၼ်းထိုင် ၽူႈယႂ်ႇၵူၼ်းလူင်ႁဝ်းၶႃႈ ၵူႈၵေႃႉ တင်ႈတႄႇဢဝ်ၼႆႉၵႂႃႇ ႁဝ်းၶႃႈလူဝ်ႇလႆႈႁၼ်ၼႃႈၶဝ်ႈႁႃၵၼ်လႄႈ ၶဝ်ႈမႃးၸွႆႈထႅမ် လုမ်းဝႆႉပိင်ႇၺႃႇလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ပိူၼ်ႈဝႃႈ ၼူၵ်ႉၸွၵ်ႇပေႉလႅင်ၶႃး ၸၢင်ႉလႃးပေႉတူႇမႆႉ ၼႆ ပေႃးႁဝ်းၶႃႈၵူႈၵေႃႉ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႄႈ ႁၼ်ၼႃႈၶဝ်ႈႁႃၵၼ်လႄႈ ၶဝ်ႈမႃးၸွႆႈထႅမ်ၵူၼ်းၼႆ လိၵ်ႈတႆးႁဝ်းၶႃႈၼၼ်ႉ တေမီးၵႃႈၶၼ်လႄႈ တေမီးတိုဝ်ႉတၢင်း တူၼ်ႈတွၼ်းၶိုၼ်ႈယႂ်ႇမႂ်ႇသုင် ႁိုင်ပိူင်သၼ်ၵႂႃႇ ဝၼ်းတႃႇမိူဝ်းၼႃႈၼႆ ဢၼ်ၼႆႉၶႃႈႁဝ်းယုမ်ႇယမ်ဝႆႉၸိူင်ႉၼႆ။ သင်ဝႃႈႁဝ်းၶႃႈ ဢမ်ႇဝႃႈတီႈလႂ် ပွတ်းလႂ် တွၼ်ႈလႂ် ဢိူင်ႇလႂ် ၽူႈယႂ်ႇ ႁိုဝ်ဝႃႈ ၽူႈမီးၼမ်ႉၸႂ် ႁၵ်ႉၸၢတ်ႈ ႁၵ်ႉၽိင်ႈငႄႈၽိင်ႈထုင်း လိၵ်ႈလၢႆးပၢႆးၵၢၼ်ႁဝ်းၶႃႈ ၶဝ်ႈမႃးႁၼ်ၼႃႈ ၶဝ်ႈမႃးႁူမ်ႈၵၼ် လႄႈမႃးၸွႆႈၵၼ် ဝႃႈၼႆၸိုင် ဢၼ်တီႈဢမ်ႇပဵၼ်လႆႈၼၼ်ႉ မၼ်းတေဢမ်ႇမီးလႆႈၼႆၶႃႈၼေႃႈ။ မၼ်းတေဢမ်ႇမိူၼ်ၵႂၢမ်း တၢင်းႁဵတ်း တၢင်းပွင် ဢၼ်ႁဝ်းၶႃႈႁူမ်ႈၵၼ်ၼႆႉ ႁဵတ်းသၢင်ႈႁၢင်ႈပွင်ၼၼ်ႉၼႆႉ မၼ်းတေၶိုၼ်ႈယႂ်ႇ ႁၢင်ႈယူႇယဝ်ႉၼႆၶႃႈ။ ယူႇၵၼ်ဝႆႉၸိူင်ႉၼႆၼႃႇၼေႃႈ။ ဢေႃႈၶႃႈ မိူဝ်ႈၼၼ်ႉဝၼ်းမိူဝ်ႈၼႆႉ ၶႃႈႁဝ်း ဢၼ်ႁဝ်းၶႃႈတင်းၵူၼ်း ၵူၺ်းၵေႃႈ လႆႈၵၢၼ်ၸုၼ်ႇလႆႈသုၼ်ႇပဵၼ်ၵူၼ်း ယိၼ်းၸူမ်းလႄႈ ၽူႈယႂ်ႇႁဝ်းၶႃႈ ပၼ်ဢူဝ်းၵၢတ်ႇ ပၼ်ၶၢဝ်းယၢမ်း ႁဝ်းၶႃႈၶဝ်ႈမႃးၸွႆႈ ဢဝ်ပုၼ်ႈၽွၼ်း လဵင်ႉလူ လႄႈသင် မီးဢူဝ်းၵၢတ်ႇ လႆႈၶဝ်ႈမႃးႁူမ်ႈ ပွႆးလူင်းပၢင်သွၼ် ႁိုဝ်ဝႃႈ ပွႆးလူင်းပၢင်သွၼ် ၶၢဝ်းပွတ်း ႁိုဝ်ဝႃႈ ၼႂ်းလုမ်းပၢႆးပိင်ႇၺႃႇလူင်ၸိုင်ႈတႆး ၵွင်ႇသီႇမိူင်းၸိုင်ႈတႆးႁဝ်းၶႃႈၼႆႉၵေႃႈ ယွၼ်းၶွပ်ႈၶုၼ်မုၼ်တၢၼ်ႇ ဢမ်ႇသုတ်းဢမ်ႇသဵင်ႈၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ယွၼ်းၼႄႉၼမ်းတူဝ် ၶႃႈႁဝ်း ၸိုဝ်ႈႁွင်ႉဝႃႈ ပေႃႈသႅင်ဢရတ်ႉတ ၼႃႈတီႈပုၼ်ႈၽွၼ်း တီႈႁဵတ်းယူႇယၢမ်းလဵဝ် တီႈဢဝ်ပုၼ်ႈၽွၼ်းယူႇယၢမ်းလဵဝ်ၼႆႉၵေႃႈ ဢဝ်ပုၼ်ႈၽွၼ်းဝႆႉ တီႈပဵၼ်ႁူဝ်ပဝ်ႈ ၸုမ်းၵူၺ်းၵေႃႈလႆႈ တႃႇသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ ဢေႃႈၶႃႈ ဢၼ်ၼႆႉၵေႃႈ ၼႄႉၼမ်းဝႆႉၸိူင်ႉၼႆၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ယွၼ်းမႂ်ႇသုင် ၵူႈၵေႃႉၵူႈၵူၼ်းၵူႈၸဝ်ႈ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်ထိုင်